မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ တီႈလႅၼ်လိၼ်တႆးၶႄႇ ၼႂ်းၸႄႈဝဵင်းမူႇၸေႊၼႆႉ သိုၵ်းမၢၼ်ႈၶဝ် တိၼ်ႉယွပ်းၸုမ်းၸႃးၽႅၼ်ႉသေတႃႉ ယွၼ်ႉႁဵတ်းၼႄႁၢင်ႈၼႄၾၢင်ၵူၺ်းလႄႈ တေႃႇထိုင်ယၢမ်းလဵဝ် ၸုမ်းလွၵ်ႇလႅၼ်ငိုၼ်းၶဝ် တိုၵ်ႉၵိုတ်းဝႆႉထႅင်ႈတင်းၼမ်။ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈၼႆႉ ယွၼ်ႉၼမ်ႉဝူၺ်ႇႁၢင်ႈမႃးလႄႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ထူပ်းတၢင်းယၢပ်ႇတႃႇၼမ်ႉၵိၼ်ၼမ်ႉၸႂ်ႉ။ တီႈဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆၼႆႉ ယွၼ်ႉလႆႈႁူပ်ႉၽွၼ်းယွၼ်ႈပၢင်တိုၵ်းၸိူဝ်းၼႆႉသေ လုၵ်ႈဢွၼ်ႇၼႂ်းပိုၼ်ႉတီႈ ၶၢတ်ႇတိုဝ်ႉတၢင်းၵၢၼ်ႁဵၼ်း ၵမ်ႈၽွင်ႈ ဢႃႇယုၸူဝ်ႈၶူပ်ႇပႆႇထိုင် ဢွၼ်တႄႇၼႃႈႁိူၼ်းၵၼ်ၵေႃႈမီး။ တီႈလႅၼ်လိၼ်တႆးၶႄႇ ၼႂ်းၸႄႈဝဵင်းမူႇၸေႊၼႆႉ သိုၵ်းမၢၼ်ႈၶဝ် တိၼ်ႉယွပ်းၸုမ်းၸႃးၽႅၼ်ႉသေတႃႉ ယွၼ်ႉႁဵတ်းတႃႇၼႄႁၢင်ႈၼႄၾၢင်ၵူၺ်းလႄႈ တေႃႇထိုင်ယၢမ်းလဵဝ် ၸုမ်းလွၵ်ႇလႅၼ်ငိုၼ်း တိုၵ်ႉၵိုတ်းဝႆႉထႅင်ႈတင်းၼမ်ၼႆၶႃႈ။ ဝဵင်းမူႇၸေႊၼႆႉ ပဵၼ်ပိုၼ်ႉတီႈဢၼ်မီးသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉ ၸုမ်းယိပ်းၵွင်ႈၵၢင်ႇၼမ်လၢႆဝဵင်းၼိုင်ႈ။ ယၢမ်းလဵဝ် ၸုမ်းလွၵ်ႇလႅၼ်ငိုၼ်းၸႃးၽႅၼ်ႉၼႆႉ လိူင်ႇၼမ်မႃးၵူၺ်းဢမ်ႇၵႃး ယင်းပႆႇမီးပႃး ၸုမ်းပျီႇတူႉၸိတ်ႉၶဝ် ဢဝ်ႁူမ်ႇလူမ်ႈဝႆႉပၼ်ထႅင်ႈ။ ၼမ်ဢိူဝ်ႈ တိုၵ်ႉမီးၼမ်ဢိူဝ်ႈ ၵႃႈၼမ်ၼႆႉ မၼ်းၶႄႇ ၵူၼ်းမိူင်းႁဝ်းၵေႃႈ မၼ်းပႃးၼမ်ၼႃႇ။ ယၢမ်းၼႆႉ မိူင်းႁဝ်းမီးၵၢၼ်ၼေႃႈ ၵွပ်ႈပိူဝ်ႈ မိူၼ်ၶႂ်ႈႁဝ်းဝႃႈ ၸွၼ်ႈၸူဝ်ႇၵေႃႈလီ တေႃႇယွတ်ႈၽူၺ်းႁူင်းၸိူဝ်းၼႆႉၵေႃႈလီ ဢၼ်ၸပ်းၸႄႈၵဝ်ႇၼၼ်ႉ သိင်ႇၽိဝ်ႇသေ ၸိူဝ်းၼၼ်ႉ ၸိူဝ်းယွမ်ႇယမ် ၸိူဝ်းၼၼ်ႉၵေႃႈမီးယဝ်ႉ။ ၸိူဝ်းၸႃးၽႅၼ်ႉတႄႉ ၶဝ်ဢမ်ႇဢွၵ်ႇမႃးၼေႃႈ။ ၶဝ်လႃႈတူႈလူင်ၸိူဝ်းၼႆႉ ဢိုတ်းဝႆႉဢိူဝ်ႈ။ ၽၵ်းတူႁူးလႅင်းၸိူဝ်းၼႆႉၵေႃႈ ၶဝ်ဢမ်ႇပွႆႇႁၼ် ၶဝ်ဢိုတ်းတၢႆဝႆႉဢိူဝ်ႈ။ ၵူၼ်းၸိူဝ်းတီႈၵႂႃႇၸမ်ၶဝ်ၵေႃႈ မၼ်းဢမ်ႇၵႂႃႇငၢႆႈငၢႆႈၼႃႇ။ သိုၵ်းပျီႇတူႉၸိတ်ႉၶဝ် ႁဵတ်းႁူမ်ႇလူမ်ႈဝႆႉ ဝၼ်းမဵဝ်းၼၼ်ႉၼႃႇ။ ဢၼ်ၼႆႉပဵၼ်ၶဝ် မိူၼ်ၼင်ႇ မႅင်ႇၵၼ်ၸိၼ်ႁိူဝ်းၼႆႉၼႃႇ။ ၸိၼ်ဢိမ်ႇမႃး ဢမ်ႇၼၼ်ၵေႃႈ ၸုမ်းၸႃးၽႅၼ်ႉၸိူဝ်းၼၼ်ႉ ၶဝ်ၵေႃႈဢမ်ႇလႆႈငိုၼ်းၶႃႈ။ ဢမ်ႇၼၼ်ၵေႃႈ သေတိၵ်းတူဝ်တိၵ်းၸိုဝ်ႈမႃးတႄႉ ၶဝ်ၵေႃႈၶိုၼ်းဢဝ်လႆႈဢဝ်ႁႂ်ႈဢိူဝ်ႈ။ ၼႂ်းဝဵင်းမူႇၸေႊၼႆႉ လိူဝ်သေမီးဢွင်ႈတီႈလွၵ်ႇလႅၼ်ငိုၼ်းလိူင်ႇၼမ်ယဝ်ႉ ပၢင်တေႃႇလွင်းၸိူဝ်းၼႆႉၵေႃႈမီး။ လွင်ႈၼႆႉ သိုၵ်းမၢၼ်ႈၶဝ် ဢမ်ႇလူင်းပိုၼ်ႉတီႈၵူတ်ႇထတ်းတီႉယွပ်းၽဵဝ်ႈမူၺ်ႉ ႁႂ်ႈထိုင်တီႈထိုင်လႅၼ်သေ ႁဵတ်းဢဝ်တၢၼ်ႇၼႄႁၢင်ႈၼႄၾၢင်မၼ်းၵူၺ်းၼႆၶႃႈ။ ယွပ်းၼႆႉတႄႉၵေႃႈဝႃႈ မၼ်းပဵၼ်ၼႂ်းသီႇမံၶဵတ်ႉ ဢၼ်ပဵၼ်ပၢၵ်ႇဝၼ်းၼႆႉၼၼ်ႉၼႃႇ ၶဝ်လႆႈတူင်ႉၼိုင်ၼၼ်ႉၼႃႇၼေႃႈ။ ၵေႃႈလႄႈ မၼ်းၸႂ်ႈပဵၼ်ၶူင်းမိူၼ်မိူဝ်ႈဢၼ်ၵဝ်ႇဢၼ်တၢင်းတၢင်း မိူၼ်ၼင်ႇႁေႃႇတႄႇၸိူဝ်းၼႆႉ ၶဝ်ႁဵတ်းၼၼ်ႉၼႃႇၼေႃႈ။ ၵေႃႈလႄႈ သမ်ႉၶဝ်ၵေႃႈၶၢတ်ႈႁိူၼ်းတီႈတီႈၼိုင်ႈ ၶိုၼ်းႁဵတ်း ၶဝ်ၶိုၼ်းလႅၵ်ႈလၢႆႈလၢႆးၵႂႃႇၼႆႉ ၵၢၼ်တေႃႇလွင်းတႄႉတႄႉ ၸိူင်ႉၼၼ်မႃး ၵေႃႈၸင်ႇၼၼ် ပေႃးဝႃႈတေပိုတ်ႇဢဝ်ၼႆ ပေႃးဝႃႈၶဝ်လႆႈသၢင်ႈငိုၼ်းယဝ်ႉၼႆၵေႃႈ မၼ်းလႆႈယဝ်ႉၼၼ်ႉၼႃႇ မၼ်းဢမ်ႇတွင်ႈလႆႈၸႂ်သင်။ ၼိူဝ်ဝဵင်းၼႆႉတႄႉ မီး 4-5 သႅင်ႇ မၼ်းပဵၼ်ၼႂ်းပွၵ်ႉၼိူဝ် ယဝ်ႉၵေႃႈပဵၼ်ၼႂ်းပၢင်ႇပေႃႇလူင်ၵဝ်ႇ မိူၼ်ၼင်ႇၸိူဝ်းၼႆႉ သမ်ႉပဵၼ်ပျီႇတူႉၸိတ်ႉၵေႃႈပႂ်ႉဝႆႉ ယဝ်ႉၵေႃႈ ႁိမ်းၶွပ်ႈဝဵင်းၸိူဝ်းၼႆႉၼႆ တင်းမူတ်းၼႆႉ မီးဝႆႉသႅင်ႇၵဵပ်းမၼ်းမူတ်းဢႃႈ။ ယၢမ်းလဵဝ် ၸွမ်းၼင်ႇၶူင်းၵၢၼ်ပၢၵ်ႇဝၼ်း ဢၼ်သိုၵ်းမၢၼ်ႈတမ်းဝၢင်းဝႆႉၼၼ်ႉ ၵႆႉတီႉယွပ်းၸုမ်းၸႃးၽႅၼ်ႉသေတႃႉ ဢၼ်ႁပ်ႉငိုၼ်းမွၼ်သေ သိုပ်ႇပိုတ်ႇၽုၺ်ႇႁူင်းၸႃးၽႅၼ်ႉလႄႈ ပၢင်တေႃႇလွင်းၵေႃႈမီးတင်းၼမ်။ ယွၼ်ႉၼၼ် ၸင်ႇႁဵတ်းႁႂ်ႈၽူႈလၵ်ႉၸၵ်ႉၶုတ်ႈၸိူဝ်းၼႆႉ လိူင်ႇၼမ်မႃးတေႃႇထိုင်ဝၼ်းမိူဝ်ႈၼႆႉ။ ၵူၺ်းၵႃႈဝႃႈ လွင်ႈၸူၼ်ဝႃႈ ယဝ်ႉၵေႃႈ ႁိမ်ၶူဝ်းၶွင်ဝႃႈ ၼႆႉတႄႉ မၼ်းယွမ်းလူင်း။ ဢၼ်ႁႂ်ႈဢမ်ႇလူႉၸိူဝ်းၼႆႉ လွင်ႈသုၵ်ႉသၵ်ႉၸိူဝ်းၼႆႉ ယွမ်းလူင်းၵႂႃႇၼႆႉတႄႉ မၼ်းပဵၼ်ၼၼ်ႉၼႃႇ။ ႁဵတ်းၽၢင်ၼႄၼၼ်ႉၼႃႇ ပေႃးဝႃႈတေသိုဝ်ႉမႃး တေႃႇပီႇတီႇသိတ်ႉ ဢမ်ႇႁၢႆၵေႃႈ ဢမ်ႇႁၢႆဢႃႈ။ ဢၼ်ၵပ်းၵၢႆႇတင်းၵူၼ်းယိပ်းၵွင်ႈၵၢင်ႇၸိူဝ်းၼႆႉၼႃႇ မႂ်း မႂ်းၸႂ်ႈ ပေႃးဝႃႈ မိူၼ်ၼင်ႇၶီႇလူတ်ႉၶိူင်ႈမႂ်ႇ ႁိုဝ်ၼႆ လႆႈၶၢင်ႉဝႆႉ မီးသဵင်ႈၶၢဝ်းယၢမ်းဢႃႈ။ မိူၼ်ၼင်ႇၵၢင်ၶမ်ႈၵၢင်ၶိုၼ်းၼႆၵေႃႈ ပေႃးဝႃႈ မႃႁဝ်ႇၼႆၵေႃႈ လိူဝ်လႆႈလုၵ်ႉတူၺ်းဢႃႈ မၼ်းလႆႈၶၢင်ႉဝႆႉၵူႈၶၢဝ်းယၢမ်းၼၼ်ႉၼႃႇၼေႃႈ။ မိူၼ်ၼင်ႇတီႈပွၵ်ႉတေႃႇယွတ်ႈဝဵင်းမူႇၸေႊၼႆႉၵေႃႈ မိူဝ်ႈဝၼ်းထီႉ 22 လိူၼ်ၸုၼ်ႇ ပီ 2026 ၼႆႉ သိုၵ်းမၢၼ်ႈတင်းၽူႈမီးပုၼ်ႈၽွၼ်းၶဝ် ၶဝ်ႈသွၵ်ႈတဝ်ၵူတ်ႇထတ်းလႄႈ တီႉယွပ်းလႆႈၵူၼ်းႁဵတ်းၵၢၼ်ၸႃးၽႅၼ်ႉတင်းၼမ်။ ၼႂ်းၼၼ်ႉ ပဵၼ်ၵူၼ်းမိူင်းၶႄႇသွင်ၵေႃႉ ၵူၼ်းမိူင်းမၢၼ်ႈ 57 ၵေႃႉၼႆ လႆႈႁၼ်သိုၵ်းမၢၼ်ႈပိုၼ်ၽၢဝ်ႇဝႆႉ။ ၼင်ႇႁိုဝ်ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉ ပေႃးတေယူတ်းၸၢင်ႇမူတ်းႁၢႆၵႂႃႇၼၼ်ႉ သိုၵ်းမၢၼ်ႈၶဝ် ၵိုင်ႇလီႁဵတ်းသၢင်ႈၽဵဝ်ႈမူၺ်ႉ ႁႂ်ႈပေႃးထိုင်တီႈၵူၺ်းဢမ်ႇၵႃး ၸုမ်းပျီႇတူႉၸိတ်ႉလႄႈ ၸုမ်းယိပ်းၵွင်ႈၵၢင်ႇၶဝ်ၵေႃႈ ထုၵ်ႇလီဝူၼ်ႉသွၼ်ႇပႃး တႃႇၵူၼ်းမိူင်းၼႆသေ ႁူမ်ႈသၢင်ႈတူင်ႉၼိုင်ၵႂႃႇယူႇၼႆ ၽူႈၸွႆႈထႅမ်တူင်ႇၵူၼ်းၶဝ် ဢွၼ်တုၵ်းယွၼ်းဝႆႉၼင်ႇၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းတီႈဝၢၼ်ႈၵွင်းတပ်ႉ ၼႂ်းၸႄႈဝဵင်းၼမ်ႉၶမ်း ၸိူဝ်းထူပ်းၽေးတီႈၵဵပ်းယၢမ်းတႅၵ်ႇၼၼ်ႉ တေႃႇထိုင်ယၢမ်းလဵဝ် တိုၵ်ႉထူပ်းတၢင်းယၢပ်ႇ တႃႇမေးပူၵ်းပွင်ၶိုၼ်းႁိူၼ်းယေးတီႈယူႇတၼ်းသဝ်းၼႆၶႃႈ။ ႁိူၼ်းမီးၵေႃႈ ပႆႇတူႈတၼ်းၼႄႇၼႆ တေဝႃႈမီးႁိူၼ်းၼႆၵေႃႈ ငိုၼ်းၵေႃႈ မၼ်းပဵၼ်ထူၼ်ႈၼၼ်ႉၼႃႇ။ ၸိူင်ႉၼႆၵေႃႈ လဵဝ်တီႈၵႂႃႇႁဵတ်းၵၢၼ်ၼႃးၼႆၵေႃႈ ထၢင်ႇထၢင်ႇႁဵတ်း မၢင်မဵဝ်းၼႆႉ မၼ်းၵုမ်ႇသိၼ်ထူၼ်ႈသင်ၼႆ မိူၼ်ႁိူၼ်းမီးၵေႃႈ ပႆႇတူႈတၼ်းၼႄႇ တေယူႇၵႃႈလႂ်ၵေႃႈ ဢမ်ႇၸၢင်ႈယူႇ တေၼွၼ်းၵႃႈလႂ်ၵေႃႈ ဢမ်ႇၸၢင်ႈၼွၼ်းၼၼ်ႉၼႃႇ မီးပၼ်ႁႃၼႆ။ တူဝ်ထိုင်ၸိူဝ်းၵၢၼ်ၼႃးၶဝ်ၼႆႉ မႃးလူႉၵၼ်မူႇၵႃႇၽႃႉယၢင်ႇၸိူဝ်းၼႆႉၼႆၵေႃႈ လႆႈမႃး သွမ်ႈႁႄ မုင်ႈႁႄၼႆၵေႃႈ လႆႈဝႃႈယူႇလႆႈယူႇ ၵူၺ်းၵႃႈမၼ်းလႆႈမႄးၼႃႇၼေႃႈ။ ပေႃးတေဝႃႈဢဝ်ၶဝ်ႈႁူင်မၼ်းၼႃႇၼႆၵေႃႈ လႆႈၼႃႇ။ ဢၼ်ႁူင်းဝႆႉယၢမ်းတီႈဝၢၼ်ႈၵွင်းတပ်ႉတႅၵ်ႇၼႆႉ ပဵၼ်ၼႂ်းဝၼ်းထီႉ 31 လိူၼ်မေႇ ပီ 2026။ ႁူင်းဝႆႉယၢမ်းလင်ၼႆႉ ပဵၼ်တီႈဢၼ်ၸုမ်းသိုၵ်းတဢၢင်း TNLA ၵဵပ်းဝႆႉတႃႇၸႂ်ႉတိုဝ်း ၼႂ်းၵၢၼ်ၶုတ်းမိူင်ၶုတ်းႁႄႈၸိူဝ်းၼႆႉ။ ယွၼ်ႉၼၼ်လႄႈ တႃႇၵူၼ်းဝၢၼ်ႈၵူၼ်းမိူင်း ပေႃးတေပူၵ်းပွင်ၶိုၼ်းႁိူၼ်းယေးလႆႈၼၼ်ႉ ၽူႈမီးပုၼ်ႈၽွၼ်းၶဝ် ထုၵ်ႇလီမႃးလုမ်းလႃးတူၺ်းထိုင်ပၼ်ၶိုၼ်းယူႇ။ တွၼ်ႈတႃႇတေၵေႃႇသၢင်ႈႁိူၼ်းယေးၼႆႉ ႁဝ်းၶႃႈလူဝ်ႇဝႆႉငိုၼ်းတွင်းၼႆၶႃႈၼေႃႈ။ ၵူၼ်းလူင်ႁဝ်းၶဝ် ၽၢႆႇတႆးႁိုဝ် ၽၢႆႇလွႆႁိုဝ်ၼေႃႈ ဢၼ်ထုၵ်ႇလႆႈပၼ်ႁဝ်းၸိူင်ႉၼၼ်ၼႆႉ ၶႅၼ်းတေႃႈႁႂ်ႈႁိပ်ႈၺႃးသေ ႁဵတ်းပၼ်ႁဝ်းၼႆၶႃႈၼေႃႈ။ ယႃႇပေၸႂ်ႉၶၢဝ်းယၢမ်းႁိုင်သေ ႁႂ်ႈႁဝ်းပႂ်ႉမုင်ႈမွင်းဝႆႉႁႄ ႁဝ်းတေႁဵတ်းသင်ၵေႃႈ ဢမ်ႇပဵၼ်ႁႄ လႆႈယူႇပႂ်ႉဝႆႉႁႄ ၸိူင်ႉၼၼ်ၶႃႈၼေႃႈ။ ၵၢၼ်ပႂ်ႉႁိုင်ၼႆႉၵေႃႈ မၼ်းတုမ်ႉတိူဝ်ႉတႃႇ ၵၢၼ်ႁဵတ်းၸိၼ်ႁႃၸိၼ်လဵင်ႉတွင်ႉႁဝ်းၼႆၶႃႈၼေႃႈ။ ၵၢၼ်ငၢၼ်းဢၼ်ႁဝ်းလူဝ်ႇလႆႈႁဵတ်း မိူၼ်ၸိူင်ႉၼင်ႇႁဝ်းလူဝ်ႇသၢင်ႈၼႄၵွင်ႈၸိူင်ႉၼႆၼႆၵေႃႈ ႁဝ်းၵေႃႈပႆႇသၢင်ႈႁဵတ်း ၵွပ်ႈပိူဝ်ႈဝႃႈလႆႈပႂ်ႉဝႆႉၸိူင်ႉၼၼ်ၶႃႈၼေႃႈ။ ယွၼ်ႉႁူင်းဝႆႉယၢမ်းတႅၵ်ႇပွၵ်ႈၼႆႉသေ ၸွမ်းၼင်ႇၽူႈၸွႆႈထႅမ်ၶဝ်လူင်းပိုၼ်ႉတီႈၵဵပ်းသဵၼ်ႈသၢႆမၢႆဝႆႉၼၼ်ႉ မီးၵူၼ်းလူႉတၢႆ 70 ပၢႆ မၢတ်ႇၸဵပ်း 150 ပၢႆလႄႈ ဢၼ်ဢမ်ႇမီးတီႈယူႇတၼ်းသဝ်း 600 ပၢႆ။ ၵူၺ်းၵႃႈ တႃႇၸွႆႈထႅမ်ၵူၼ်းမိူင်းၸိူဝ်းထူပ်းၽေး ႁႂ်ႈပေႃးၵုမ်ႇထူၼ်ႈၼၼ်ႉ ၸုမ်းသိုၵ်းဝႃႉ UWSA မႃးၵမ်ႉၸွႆႈငိုၼ်း 6000 သႅၼ်၊ သိုၵ်းၶၢင် KIA 550 သႅၼ်၊ သိုၵ်းတႆး SSPP 100 သႅၼ်၊ သိုၵ်းမွၼ်း NMSP-AD RMA 300 သႅၼ်ၵူၺ်းဢမ်ႇၵႃး ၸုမ်းသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းမိူင်းလႃး NDAA ၸိူဝ်းၼႆႉၵေႃႈ ၵမ်ႉၸွႆႈပၼ်ၶိူင်ႈၸႂ်ႉတိုဝ်း တႃႇၵၢၼ်ယူတ်းယႃၸိူဝ်းၼႆႉတင်းၼမ်။ လိူဝ်ၼၼ်ႉ ၵူၼ်းမိူင်းၵူႈၸၢဝ်းၶိူဝ်း ၼႂ်းမိူင်းၼွၵ်ႈမိူင်းၵေႃႈ ၵမ်ႉၸွႆႈထႅမ်ဝႆႉထႅင်ႈမိူၼ်ၵၼ်။ တီႈဝဵင်းတူၼ်ႈတီးၼႆႉ ပေႃးပဵၼ်လူတ်ႉၵႃးဢၼ်ဢမ်ႇမီးဝႂ်လၢႆႇသိၼ်ႇၼႆၸိုင် ပမ်ႉၶၢႆၼမ်ႉမၼ်းၶိူင်ႈၸၢၵ်ႈၵမ်ႈၽွင်ႈ ဢမ်ႇၶၢႆပၼ်ၼမ်ႉမၼ်းလႄႈ တႃႇၵူၼ်းမိူင်းၶဝ်တေၵႂႃႇမႃးႁႃၵိၼ်လဵင်ႉတွင်ႉၼၼ်ႉ မီးလွင်ႈယၢပ်ႇၽိုတ်ႇၼႆၶႃႈ။ ဢၼ်ၼမ်ႉမၼ်းၼႆႉ ပိူၼ်ႈမီးလၢႆႇသိၼ်ႇၼႆၵေႃႈ တေလဵဝ်ၵေႃႈ ၶၢမ်ႇပၼ်သိုဝ်ႉၼၼ်ႉၼႃႇ၊ ႁဝ်းၵေႃႈလႆႈသိုဝ်ႉၸႂ်ႉတၢင်းၼွၵ်ႈၼၼ်ႉၼႃႇၼေႃႈ။ တေလဵဝ်ၶဝ်ဝႃႈမီး 4000 ၵေႃႈၼႆၵေႃႈ 4000 ပၢႆ ဢိတ်းဢွတ်းႁေၵေႃႈ ၶွင်ဝႃႈတၢင်းၼွၵ်ႈၼႆႉ ႁဝ်းလႆႈသိုဝ်ႉၸႂ်ႉ 7500 ၸိူဝ်းၼႆႉၵၼ်ၼႃႇ။ ၶဝ်ၵေႃႈမီးလၢႆႇသိၼ်ႇၼၼ်ႉၵေႃႈ ပိူၼ်ႈပၼ်ၵႂႃႇယူႇ ပိူၼ်ႈပၼ်ၵႃႈဢေးဢိတ်းၼႆႉ ႁဝ်းဝႆႉၵႂႃႇတူၺ်းၵၢင်ၼႂ်ၵေႃႈ ဢမ်ႇပၼ်ဢဝ်ဢိတ်းၵေႃႈ ဢမ်ႇၸၢင်ႈပၼ် ထမ်ႇမ ဢမ်ႇၸၢင်ႈ လႆႈၶိုၼ်းလႆႈႁူဝ်မႃး ဢမ်ႇပၼ်ၼႃႇ။ ၸႂ်ႉလူၵ်ႈၶိုၼ်ႈၼိုင်ႈဢိတ်းၵေႃႈ ဢမ်ႇလႆႈၼၼ်ႉၼႃႇ ၵႃႈၶႅၼ်းဢမ်ႇလႆႈဢေႃႈ။ ယၢမ်းလဵဝ် ႁႃသိုဝ်ႉၼမ်ႉမၼ်း ဢမ်ႇငၢႆႈလူမ်ၸႂ် မိူၼ်ၵူႈပွၵ်ႈယဝ်ႉလႄႈ ၸွမ်းသဵၼ်ႈတၢင်းၼႂ်းၵၢင်ဝဵင်းၵေႃႈ လူတ်ႉၵႃးၵႂႃႇမႃး ဢေႇလူင်းတင်းၼမ်။ လိူဝ်ၼၼ်ႉ တႃႇၵႂႃႇမႃး ၽွင်းၵိုင်ႉၵၢင်ႉၵေႃႈ ၵူၼ်းမိူင်းၶဝ် ထူပ်းတၢင်းယၢပ်ႇၽိုတ်ႇမိူၼ်ၵၼ်။ သမ်ႉပၼ်ၼမ် ၶဝ်ၵေႃႈ ႁႃၵိၼ်ႁဵတ်းၵိၼ်လဵင်ႉတွင်ႉ ႁွင်ႉထၢမ်မၼ်းၶႅၼ်းၼႃႇ။ ၶႅၼ်းတုၵ်ႉၶ မၼ်းတီႈလဵဝ် ၵူၼ်းၵၢတ်ႇဢွၼ်ႇၶဝ် ၸိူဝ်းၼႆႉ ၵၢတ်ႇဢွၼ်ႇၸိူဝ်းၼႆႉ သမ်ႉပေႃးလႆႈဝႃႈ မၢင်ၵႂႃႇၵေႃႈ လႆႈဝႃႈလႆႈ ၼႆသေတႄႉၼႆႉ မိူၼ်ၸိူင်ႉၵူၼ်းႁႃၶၢႆ ၸိူင်ႉၼၼ်ၸိူင်ႉၼၼ် မၼ်းၵေႃႈမီးလႆႈယဝ်ႉလႄႈ ပေႃးသၢမ်ပုၼ်ႈတႄႉ ယွမ်းဢဝ် ၼိုင်ႈပုၼ်ႈၸိူင်ႉၼၼ်တႄႉ ၶႂ်ႈယွမ်းဢႃႈ ၵေႃႈပဵၼ်ၼႆ ပေႃးမႃး တေလႆႈဝႃႈ တုၵ်ႉၶဝႆႉ။ ၼႂ်းဝဵင်းတူၼ်ႈတီးၼႆႉ ၼမ်ႉမၼ်းၸိူဝ်ႉၾႆးၶၢတ်ႇ ၵႃႈၶၼ်ပုင်ႈၶိုၼ်ႈႁႅင်း ၸႅၵ်ႇဝၼ်းၵိၵ်ႈဝၼ်းၵူႈၸိူဝ်းၼႆႉသေ တိုၵ်ႉၽႄၶၢႆၼမ်ႉမၼ်းယူႇ။ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းလႄႈ ပေႃႈမႄႈလုၵ်ႈႁဵၼ်းၶဝ်တႄႉ ပေႃးသိုပ်ႇပဵၼ်ၵႂႃႇထႅင်ႈၸိူင်ႉၼႆၸိုင် ၸၢင်ႈမီးလွင်ႈတုမ်ႉယွၼ်ႈ တႃႇၵႂႃႇတႃႇပႆ တင်းထႅင်ႈတင်းၼမ်။ ယွၼ်ႉၼၼ် ဢွၼ်တုၵ်းယွၼ်း ႁႂ်ႈပူတ်းယွၼ်ႇပၼ်ပၵ်းပိူင်ဢၼ်ၼႆႉဝႆးဝႆးၼႆၶႃႈ။ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈၼႆႉ ယွၼ်ႉၼမ်ႉဝႄႇႁၢင်ႈမႃးလႄႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ထူပ်းတၢင်းယၢပ်ႇၽိုတ်ႇ တႃႇၼမ်ႉၵိၼ်ၼမ်ႉၸႂ်ႉၼႆၶႃႈ။ ၽွင်းၵၢင်လိူၼ်ၸုၼ်ႇ ပီ 2026 ၼႆႉ ယွၼ်ႉၾူၼ်တူၵ်းထပ်းၵၼ်လၢႆဝၼ်းလႄႈ ၼမ်ႉႁူၺ်ႈၼမ်ႉလွႆ ၸွမ်းဝဵင်းတူၼ်ႈတီး ၵၢတ်ႇလေႃႉ ယွင်ႁူၺ်ႈ လႆၶဝ်ႈၸူးၼႂ်းၼွင် ႁဵတ်းႁႂ်ႈၼမ်ႉၼွင်းၼမ်ႉၶုၼ်ႇသေ ၵူၼ်းမိူင်းပိုၼ်ႉတီႈၶဝ် ယၢပ်ႇၽိုတ်ႇၼမ်ႉသႅၼ်သႂ် တႃႇၵိၼ်တႃႇၸႂ်ႉၸိူဝ်းၼႆႉ။ မိူၼ်ၸိူင်ႉဝႃႈ ၼႂ်းၼွင်ႁၢႆးယႃႈၸိူဝ်းၼႆႉတႄႉၵေႃႈ မၢင်တီႈမၢင်ဝၢၼ်ႈၼႆႉ ၼမ်ႉတႃႇတေၵိၼ်ၼႆႉ မၼ်းၶေႃႉၼၼ်ႉၼႃႇၼေႃႈ မၼ်းယၢပ်ႇၸိူဝ်းၼႆႉၶႃႈ။ တေလႆႈဝႃႈၸိူင်ႉႁိုဝ်ၼႆ ၶဝ်ႁၢမ်ႈႁဵတ်းၵၢၼ်ၽုၵ်ႇသွမ်ႈ ၼႂ်းၼွင်ၸိူဝ်းၼႆႉ မၢင်တီႈမၢင်ဝၢၼ်ႈ ၼမ်ႉၶဝ် မၼ်းႁၢင်ႈဝူၺ်ႇၵႂႃႇပႅတ်ႈတိၵ်းတိၵ်းယဝ်ႉၵေႃႈ မၼ်းၸၢင်ႈၵိၼ်ၼၼ်ႉၼႃႇ။ ပေႃးဝႃႈ မိူၼ်ၸိူင်ႉတီႈၵူၼ်းမီးၼမ်ႉ ဢဝ်ဝီႇသီႇၶဝ်ၸိူဝ်းၼႆႉတႄႉၵေႃႈ မၼ်းလႆႈၵိၼ်မူတ်းသဝ်ၼၼ်ႉၼႃႇၼေႃႈ။ မၢင်တီႈမၢင်ဝၢၼ်ႈ မိူၼ်ၸိူင်ႉဝႃႈ ဝၢၼ်ႈပၢင်ၼိမ်ၶဝ်ႁႃႉ ဢၼ်တီႈပိူၼ်ႈၶုတ်းတီႈၼမ်ႉ ဢဝ်ဝီႇသီႇ ပေႃးတေသိုဝ်ႉၵိၼ်ၼမ်ႉသႅၼ်သႂ်ၸိူဝ်းၼႆႉၵေႃႈ ႁၢမ်ႈပေႉၵႃႈမၼ်းၼႆၼၼ်ႉၼႃႇ ၵမ်ႈၽွင်ႈဝႃႈ မၼ်းလႆႈၵိၼ်ၵႂႃႇ ဢၼ်တီႈႁၢင်ႈဝူၺ်ႇၶႃႈၼေႃႈ။ ၼမ်ႉဢၼ်လႆလူင်းမႃးၼႂ်းၼွင်ႁၢႆးယႃႈၼႆႉ ပႃးၼမ်ႉဢၼ်လတ်းၶၢမ်ႈသူၼ်ၽၵ်းသူၼ်ယိူဝ်ႈ ဢၼ်သိတ်ႉယႃႈၶႃႈမႅင်း သိတ်ႉသၢၼ်ၶႄႇမီႇၸိူဝ်းၼႆႉတင်းၼမ်ၼႆၶႃႈ။ ယၢမ်းလဵဝ် ယွၼ်ႉၵူၼ်းဝၢၼ်ႈၶဝ် ယၢပ်ႇၽိုတ်ႇၼမ်ႉၵိၼ်ၼမ်ႉၸႂ်ႉလႄႈ ၵမ်ႈၽွင်ႈ ထိုင်တီႈၸပ်းၶႆႈၸပ်းၼၢဝ် မၢင်ၸိူဝ်းပဵၼ်တွင်ႉၵႂႃႇတွင်ႉႁႄ ၸိူဝ်းၼႆႉလူးၵွၼ်ႇ။ ၵူၼ်းမိူင်းၼႂ်းထုင်ႉၼွင်ႁၢႆးယႃႈၼႆႉ ၶိုၼ်းလႆႈၸႂ်ယႂ်ႇၼမ်ႉၼႂ်းၼွင်သေ ၸႂ်ႉတိုဝ်းၵၼ်မႃးၵူႈမိူဝ်ႈၵူႈဝၼ်း။ ၵူၺ်းၵႃႈ ယွၼ်ႉလႆႈထူပ်းၽေးၽႅၼ်ႇလိၼ်ဝႆ ၼမ်ႉလုပ်ႇၼွင်းထူမ်ႈလၢႆပွၵ်ႈလႄႈ တႃႇလႆႈၼမ်ႉၵိၼ်ၼမ်ႉၸႂ်ႉဢၼ်မူတ်းသႂ်ၵေႃႈ ပဵၼ်ပၼ်ႁႃမႃးဢၼ်ၼိုင်ႈ။ ၵွပ်ႈၼႆ တႃႇထိင်းသိမ်းၾိင်ႈတိုၼ်းသၽႃႇဝၼႂ်းထုင်ႉၼွင်ႁၢႆးယႃႈၼႆႉ ထုၵ်ႇလီမီးၵၢၼ်တူင်ႉၼိုင်တင်းၼမ်။ တႃႇဢဝ်ၵူမ်ႇငဝ်ႈၼႂ်းၼွင်ၸိူဝ်းၼႆႉသေ ပၢၵ်ႈပႅတ်ႈၼၼ်ႉၵေႃႈ ယင်းတိုၵ်ႉလူဝ်ႇထႅင်ႈၶိူင်ႈၸၢၵ်ႈလူင်ၸိူဝ်းၼႆႉယူႇၼႆ ၽူႈတူင်ႉၼိုင်ၾၢႆႇႁၵ်ႉသႃၵၢၼ်ထိင်းသိမ်းၼွင်ႁၢႆးယႃႈၶဝ် ဢွၼ်မုင်ႈမွင်းဝႆႉယူႇ။ တီႈဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆၼႆႉ ယွၼ်ႉလႆႈႁူပ်ႉၽွၼ်းယွၼ်ႈပၢင်တိုၵ်းၸိူဝ်းၼႆႉသေ လုၵ်ႈဢွၼ်ႇၼႂ်းပိုၼ်ႉတီႈ ၶၢတ်ႇတိုဝ်ႉတၢင်းၵၢၼ်ႁဵၼ်းၼမ်။ ၵမ်ႈၽွင်ႈ ဢႃႇယုၸူဝ်ႈၶူပ်ႇပႆႇထိုင်သေတႃႉ ဢွၼ်တႄႇၼႃႈႁိူၼ်းၵၼ်ၵေႃႈမီးၼႆၶႃႈ။ ၼႂ်းဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆၼႆႉ ဝၢႆးသေၽႅၼ်ၵၢၼ်ယၢၼ်ႇသိုၵ်း 1027 ၽွင်းႁၢင်ပီ 2023 ၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ႈမႃးတူင်ႉၼိုင်ၵုမ်းၵမ်ဝႆႉလႄႈ ႁူင်းႁဵၼ်းၵေႃႈလႆႈပိၵ်ႉဢိုတ်းၸွမ်း။ ယွၼ်ႉၼၼ် လုၵ်ႈဢွၼ်ႇၸွမ်းမူႇဝၢၼ်ႈၵေႃႈ လႆႈၶၢတ်ႇတိုဝ်ႉတၢင်းၵၢၼ်ႁဵၼ်း။ ၼၢင်းယိင်းၸိူဝ်းပႆႇထိုင်ပၢၼ်ၵေႃႈ ဢွၼ်တႄႇၼႃႈႁိူၼ်းတႃယေးၵၼ်ၼႆၶႃႈ။ ၼၢင်းယိင်းၼွၼ်ႇႁဝ်း ဢၼ်ၶိုၼ်ႈမႃး ၸိူဝ်းဢၼ်ပဵၼ်ပၢၼ်လုၵ်ႈႁဵၼ်း ဢၼ်လူဝ်ႇႁဵၼ်းၸၼ်ႉၵၢင်ၼႆႉ ဢဝ်ၵိုတ်းပႅတ်ႈၵႃႈၵလူးပႅတ်ႈလႄႈ တင်းလၢႆၵေႃႈ ဢမ်ႇထိုင်ၼႆလႄႈ မၼ်းၸိူင်ႉၼင်ႇ ၸိူဝ်းဢၼ်လႆႈၵႂႃႇၼွၵ်ႈမိူင်းၼႆႉ မၢင်ၵေႃႉၵေႃႈ တေၼႃႈႁိူၼ်းၸွမ်းၶဝ်ဢႃႈ၊ မၢင်ၵေႃႉၵေႃႈ ၸိူဝ်းဢၼ်လႆႈၶိုၼ်ႈႁူင်းႁဵၼ်းၸိူဝ်းၼႆႉၵေႃႈ သမ်ႉဢၢတ်ႇတေပႃးၵၼ် ဢၵျၢင်ႉလုဝိၵၢၼ် မႃးလၵ်ႉလွမ်ၶၢႆတူဝ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၶဝ်မီးငိုၼ်း ၶဝ်သမ်ႉပၼ်လႆႈ ၸိူဝ်းဢၼ်ပေႃးဝူၼ်ႉၸႂ်လႆႈၵေႃႈ တေၼႃႈႁိူၼ်းၸွမ်းၶဝ် ၵမ်ႈၼမ်ၶႃႈ ႁဝ်းဝႃႈၼေႃႈ။ တေႃႇထိုင်ယၢမ်းလဵဝ် ႁူင်းႁဵၼ်းၵေႃႈ ဢမ်ႇၸၢင်ႈပိုတ်ႇသွၼ်ႁဵၼ်းမိူၼ်ၵဝ်ႇလႄႈ ပေႃႈမႄႈလုၵ်ႈႁဵၼ်းၶဝ် လႆႈဢွၼ်လုၵ်ႈလၢင်း ၶၢႆႉၵႂႃႇၶိုၼ်ႈႁဵၼ်းတၢင်ႇတီႈ။ ၵူၺ်းၵႃႈ လုၵ်ႈဢွၼ်ႇဢၼ်ဢမ်ႇၸၢင်ႈသိုပ်ႇၶိုၼ်ႈႁဵၼ်းထႅင်ႈ တိုၵ်ႉၵိုတ်းဝႆႉတင်းၼမ်။ ၼမ်ႉမၼ်းလူတ်ႉ သင်ၸိူဝ်ႉၵေႃႈ သမ်ႉၵႃႈႁေၼႆ ပေႃႈမႄႈမၢင်ၸိူဝ်းၵေႃႈ သမ်ႉမီးလူတ်ႉၼႆ ယွၼ်ႉပိူဝ်ႈ ၼႃႈႁိူၼ်းဢမ်ႇတဵမ်ထူၼ်ႈၼႆၵေႃႈ မၢင်ၵေႃႉၵေႃႈ ဢမ်ႇပဵၼ်သူင်ႇလွၼ်ႉၶိုၼ်ႈႁူင်းႁဵၼ်းႁေၼႆၵေႃႈ လႆႈလူတ်ႉတိုဝ်ႉတၢင်းသွၼ်ႁဵၼ်း တႄႉၵေႃႈ မီးတင်းၼမ်ၶႃႈဝႃႈ။ ပေႃးဝႃႈတီႈၼႆႈ တီႈႁူင်းႁဵၼ်းလူင်ပွင်ၸိုင်ႈ တီႈႁူဝ်ယႃႉၼႆႉ မၼ်းပဵၼ်ႁူင်းႁဵၼ်းၸၼ်ႉသုင် မၼ်းတေမီးယူႇ 600 ပၢႆ ၼိုင်ႈပီၼႆႉ မိူဝ်ႈဝၼ်းမိူင်းပႆႇသုၵ်ႉသၵ်ႉၼေႃႈ။ တႄႉၵေႃႈ မိူဝ်ႈလဵဝ်ၼႆႉ လွၼ်ႉဢမ်ႇလႆႈၶိုၼ်ႈႁူင်းႁဵၼ်းၼႂ်းပိုၼ်ႉတီႈ ၵႂႃႇၶိုၼ်ႈတၢင်ႇတီႈၼႆႉၵေႃႈ တေၶိုၼ်ႈမွၵ်ႈ 100 ပၢႆ ၸိူင်ႉၼႆၵေႃႈ ႁဵတ်းၼႆၵေႃႈ မၢင်ၸိူဝ်းၵေႃႈ ဢၼ်ပဵၼ်ၽူႈၸၢႆးၵေႃႈ ၵႂႃႇၼုင်ႈသၢင်ႇၼႆၵေႃႈ သွၼ်တီႈၵျွင်းမုၼ်ၸဝ်ႈၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈ ဢၼ်ၼႆႉ ႁၢမ်းသွၼ်တႄႉၵေႃႈ ၼမ်ၶႃႈၼႃႇ။ ဢၼ်လုၵ်ႈဢွၼ်ႇၶဝ် ႁၢမ်းတိုဝ်ႉတၢင်းတႃႇလႆႈႁဵၼ်းပၢႆးပၺ်ႇၺႃႇၼႆႉ ပဵၼ်လွင်ႈလူႉယႂ်ႇသုမ်းလူင် တႃႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းဢၼ်ၼိုင်ႈ။ လိူဝ်ၼၼ်ႉ ယင်းလႆႈမႆႈၸႂ်ပႃး တႃႇၸူဝ်ႈပၢၼ်မိူဝ်းၼႃႈထႅင်ႈ။ တၢင်းဢၼ်ၶႃႈတႄႉၵေႃႈ လီသေလၢႆတၢင်းၶဝ်ၶႃႈၼႃႇ လီပၵ်းၵူမ်ႁႅင်းၼႆႉ ႁဝ်းပဵၼ်ၽွင်းတႄႉ ယူႇသွၼ်ပိၺ်ႇၺႃႇ ႁႂ်ႈလႆႈသွၼ် ႁႂ်ႈလႆႈတေၼႃႈႁဵၼ်းၵႂႃႇပႅတ်ႈၼႆ ယွၼ်ႉပိူဝ်ႈပေႃႈမႄႈၵေႃႈ တၢင်းႁူႉဢေႇၶွင်ႈႁေၼၼ်ႉၶႃႈၼႃႇ လွၼ်ႉၼႆႉၵေႃႈ ႁႂ်ႈဢသၢၵ်ႈယင်းတိုၵ်ႉဢေႇၵေႃႈ တၢင်းႁူႉၵေႃႈပဵၼ်ၼမ်ၼႆၵေႃႈ လႆႈတေၼႃႈႁဵၼ်းၵႂႃႇပႅတ်ႈၼႆ ႁႂ်ႈသုမ်ႇသွၼ်ပႅတ်ႈၼႆၵေႃႈ ပဵၼ်ဢၼ်သုမ်းလူင်သုမ်းဢၼ်တၢင်ႇ ၸိူဝ်းၶိုၼ်ႈဝႃႈ ယၢမ်းမၼ်းပဵၼ်ဝႃႈ ယၢမ်းၶိုၼ်ႈၼၼ်ႉၼႃႇ ၶွင်ၶဝ်လႆႈသွၼ်ႁဵၼ်းၶိုၼ်ႈသုင်သုင်ၼႆၵေႃႈ ၸၢင်ႈတေပဵၼ်ၵူၼ်းဢၼ်မႃးၸွႆႈထႅမ်ပူၵ်းပွင်ၼႂ်းၼႃႈၵၢၼ်ၼႂ်းမိူင်းႁဝ်းၼႆၵေႃႈ ၸၢင်ႈတေပဵၼ်ၼႆၼႃႇ။ ပေႃးပဵၼ်မိူဝ်ႈလဵဝ်ၼႆႉ ႁၼ်တေၼႃႈႁဵၼ်းၵႂႃႇပႅတ်ႈသတ်းသႂ် ၼႆၵေႃႈ ႁၼ်တေမီးလုၵ်ႈမီးလၢင်းၵႂႃႇႁဵတ်းၼႆ တႄႉဝႃႈ တႃႇၼႃႈဝၢၼ်ႈတႃႇသူၼႃႈ တႃႇၸၢတ်ႈပၢၼ်ႁဝ်းဝႆႉၵေႃႈ ၸင်ႇၶႂ်ႈတေၵုမ်ႇထူၼ်ႈလႆႈၼႆ လွင်ႈၼၵ်းၸႂ်တၢင်ၶဝ်ၶႃႈၼႃႇ။ ယၢမ်းလဵဝ် ႁူင်းႁဵၼ်းၸၼ်ႉသုင် တီႈဢိူင်ႇႁူဝ်ယႃႉၼႆႉ ၾၢႆႇၸုမ်းသိုၵ်းၵူဝ်းၵၢင်ႉၶဝ် ပိုတ်ႇၽုၺ်ႇသွၼ်ႁဵၼ်းဝႆႉပၼ်သေတႃႉ ဢမ်ႇမီးမေႃသွၼ်ၵုမ်ႇထူၼ်ႈ။ ၵူၼ်းပိုၼ်ႉတီႈသမ်ႉ ဢမ်ႇပွင်ႇၸႂ်ၵႂၢမ်းၶႄႇ ဢၼ်ၸႂ်ႉတိုဝ်းၼႂ်းလၵ်းသုတ်ႇပၢႆးပၺ်ႇၺႃႇသိုၵ်းၵူဝ်းၵၢင်ႉလႄႈ ႁဵတ်းႁႂ်ႈယၢပ်ႇၽိုတ်ႇတႃႇလုၵ်ႈဢွၼ်ႇၼႂ်းပိုၼ်ႉတီႈဝႆႉ။ ၼွၵ်ႈလိူဝ်ၼႂ်းၸႄႈဝဵင်းမိူင်းယႆယဝ်ႉ ၼႂ်းမိူင်းတႆးပွတ်းႁွင်ႇထႅင်ႈ လၢႆတီႈလၢႆဝဵင်းၵေႃႈ ယွၼ်ႉပၢင်တိုၵ်းသိုၵ်းသိူဝ်ၼႆႉသေ လုၵ်ႈဢွၼ်ႇဢၼ်ဢမ်ႇၸၢင်ႈသိုပ်ႇၶိုၼ်ႈႁဵၼ်းၼႆႉ မီးထႅင်ႈတင်းၼမ်။ လွင်ႈၼႆႉ ၾၢႆႇ ISP မြန်မာ ၶဝ်ၵေႃႈလၢတ်ႈဝႃႈ ၼႂ်းပီၵၢၼ်ႁဵၼ်း 2026-2027 ၼႆႉ ယွၼ်ႉလွင်ႈတၢင်းၵူႈလွင်ႈသေ လုၵ်ႈဢွၼ်ႇ 6.3 လၢၼ်ႉၵေႃႉ လႆႈဢွၵ်ႇယၢၼ်ႁူင်းႁဵၼ်းလူင်ပွင်ၸိုင်ႈမိူင်းႁူမ်ႈတုမ်ၵႂႃႇ။ ၵွပ်ႈၼႆ တႃႇၵၢၼ်ပၢႆးပၺ်ႇၺႃႇၸိုင်ႈမိူင်း ဢမ်ႇၸၢင်ႈယိူင်းထိုင် ၸၼ်ႉထၢၼ်ႈဢၼ်သုင်ၼၼ်ႉၵူၺ်းဢမ်ႇၵႃး တႃႇလႆႈပိုၼ်ႉထၢၼ်မၼ်းၵူၺ်းၵေႃႈ ယင်းပဵၼ်လွင်ႈယၢပ်ႇၼႆ လႆႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 23 လိူၼ်ၸုၼ်ႇၼႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ ၶျႅၼ်ႇၼႄႇ ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း တႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။